သေႃးတႃႇပၼ်ႇ ပဵၼ်ၽူႈႁၼ် ပတိၸ်ၸသမုပ်ႉပၢတ်ႈ တီႈၵႂၢင်ႈမၼ်း ၸႅင်ႈလႅင်းၵူႈသၢႆ ၸွမ်းၼင်ႇပိူင်လၢႆး ဢရိယသၸ်ႉၸႃႇ သီႇယိူင်ႈ လၢႆးတီႈၼိုင်ႈ။ ၸဝ်ႈၶဝ်ဢိူၺ်း ၵွပ်ႈမီးဢဝိၸ်ႉၸႃႇ ပဵၼ်လွင်ႈတၢင်းလႄႈ သင်ႇၶႃႇရတင်းလၢႆ ၸင်ႇမီးမႃးယဝ်ႉ။ ၵွပ်ႈမီးသင်ႇၶႃႇရ ပဵၼ်လွင်ႈတၢင်းလႄႈ ဝိၺႃႇၼ ၸင်ႇမီးမႃးယဝ်ႉ။ ၵွပ်ႈမီးဝိၺႃႇၼ ပဵၼ်လွင်ႈတၢင်းလႄႈ ၼႃႇမရူႇပ ၸင်ႇမီးမႃးယဝ်ႉ။ ၵွပ်ႈမီးၼႃႇမရူႇပ ပဵၼ်လွင်ႈတၢင်းလႄႈ သလယတၼ ၸင်ႇမီးမႃးယဝ်ႉ။ ၵွပ်ႈမီးသလယတၼ ပဵၼ်လွင်ႈတၢင်းလႄႈ ၽတ်ႉသ ၸင်ႇမီးမႃးယဝ်ႉ။ ၵွပ်ႈမီးၽတ်ႉသ ပဵၼ်လွင်ႈတၢင်းလႄႈ ဝေႇတၼႃႇ ၸင်ႇမီးမႃးယဝ်ႉ။ ၵွပ်ႈမီးဝေႇတၼႃႇ ပဵၼ်လွင်ႈတၢင်းလႄႈ တၼ်ႇႁႃႇ ၸင်ႇမီးမႃးယဝ်ႉ။ ၵွပ်ႈမီးတၼ်ႇႁႃႇ ပဵၼ်လွင်ႈတၢင်းလႄႈ ဢုပႃႇတၢၼ်ႇ ၸင်ႇမီးမႃးယဝ်ႉ။ ၵွပ်ႈမီးဢုပႃႇတၢၼ်ႇ ပဵၼ်လွင်ႈတၢင်းလႄႈ ၽဝ ၸင်ႇမီးမႃးယဝ်ႉ။ ၵွပ်ႈမီးၽဝ ပဵၼ်လွင်ႈတၢင်းလႄႈ ၸႃႇတိ ၸင်ႇမီးမႃးယဝ်ႉ။ ၵွပ်ႈမီးၸႃႇတိ ပဵၼ်လွင်ႈတၢင်းလႄႈ ဢၼ်ပဵၼ် ၸရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ဢုပႃႇယႃႇသ တင်းသဵင်ႈတင်းလူင် ၸိူဝ်းၼႆႉ ၸင်ႇၵိူတ်ႇၶိုၼ်ႈမႃး တဵမ်ထူၼ်ႈယဝ်ႉ။ လွင်ႈၵွင်တုၵ်ႉၶလူင် တင်းသဵင်ႈၸိူဝ်းၼႆႉ ၽုတ်းၵိူတ်ႇၶိုၼ်ႈမႃးၼၼ်ႉ မၼ်းၵိူတ်ႇၶိုၼ်ႈပဵၼ်မႃး ၸွမ်းလွင်ႈၸွမ်းတၢင်း ၸွမ်းၼင်ႇပိူင်ပဵၼ်လၢႆးမၼ်း ၼင်ႇၼႆယဝ်ႉ။ ၸဝ်ႈၶဝ်ဢိူၺ်း ၸရႃႇမရၼ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ လွင်ႈထဝ်ႈမႃး လွင်ႈၵႄႇၽၢင်ႉမႃး လွင်ႈၶဵဝ်ႈဝၢင်ႈမႃး လွင်ႈႁူဝ်ႁွၵ်ႇမႃး လွင်ႈၼင်ႁဵဝ်ႇမႃး လွင်ႈဢႃႇယုသၢႆၸႂ်ၵႄႇမႃး လွင်ႈမီးတႃ ႁူ ၶူႈၼင် လိၼ်ႉ တေၵႂႃႇ ဢၼ်ပဵၼ်ဢိၼ်ႇတရေႇ ၵႄႇငွမ်ႇမႃးၸိူဝ်းၼႆႉ ၽုတ်းပေႃႇၵိူတ်ႇပဵၼ်မီးမႃး တီႈၼႂ်းသတ်ႉတဝႃႇတင်းသဵင်ႈၼၼ်ႉ ပိူင်ပဵၼ်သၽေႃးဢၼ်ၼႆႉယဝ်ႉ ႁွင်ႉဝႃႈ ၸရႃႇ တၢင်းထဝ်ႈ။ လွင်ႈၸုတိ လွင်ႈၶၢႆႉလႆႈ လွင်ႈတႅၵ်ႇယၢႆႈ လွင်ႈႁၢႆလၢႆၵႂႃႇ လွင်ႈသၢႆၸႂ်ဝၢႆးၵႂႃႇ လွင်ႈတၢႆ လွင်ႈသုတ်းၸူဝ်ႈပၢၼ်ၵႂႃႇ လွင်ႈၶၼ်ႇထႃႇတင်းလၢႆတႅၵ်ႇလႅဝ် လွင်ႈပွႆႇၽႃႈပႅတ်ႈတူဝ်ၵႃႇယ လွင်ႈဢိၼ်ႇတရေႇ ဢၼ်ပဵၼ်သၢႆၸႂ် တီႈၼႂ်းတူဝ်ၵႃႇယသတ်းတင်းလၢႆ ၶၢတ်ႇပုတ်းၵႂႃႇပႅတ်ႈၼၼ်ႉ ပိူင်ပဵၼ်သၽေႃးဢၼ်ၼႆႉယဝ်ႉ ႁွင်ႉဝႃႈ မရၼ တၢင်းတၢႆ။ ၸရႃႇလႄႈသင် မရၼၼႆႉလႄႈသင် မီးယူႇၼင်ႇၼႆယဝ်ႉ။ ၸဝ်ႈၶဝ်ဢိူၺ်း ၼႆႉႁွင်ႉဝႃႈ ၸရမရၼ တၢင်းထဝ်ႈ တၢင်းတၢႆ ဢၼ်ဝႃႈၼၼ်ႉယဝ်ႉ။ ၵွပ်ႈၸႃႇတိၵိူတ်ႇပဵၼ်မီးမႃးလႄႈ ၸရႃႇမရၼ ၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈၸႃႇတိလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ၸရမရၼ ၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၵ်ႉၵင်ႇ ဢၼ်မုၼ်မျၢတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ် ပတိပတ်ႉတႃႇ ဢၼ်ႁဵတ်းႁႂ်ႈ ၸရႃႇမရၼ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၸႃႇတိဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ လွင်ႈၵိူတ်ႇ လွင်ႈတေႇ လွင်ႈယၢင်ႇလူင်းတွင်ႉ လွင်ႈၽုတ်းၵိူတ်ႇ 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 လွင်ႈၽုတ်းၵိူတ်ႇလိူဝ် လွင်ႈၶၼ်ႇထႃႇတင်းလၢႆ ၽုတ်းပေႃႇထၢင်ႇၸႅင်ႈမႃး လွင်ႈဢၼ်သတ်ႉတဝႃႇတင်းလၢႆ လႆႈဢႃႇယတၼတင်းလၢႆၼၼ်ႉ ၸဝ်ႈၶဝ်ဢိူၺ်း ပိူင်ပဵၼ်သၽေႃးၼင်ႇၼႆယဝ်ႉ ႁွင်ႉဝႃႈ ၸႃႇတိ လွင်ႈၵိူတ်ႇ။ ၵွပ်ႈၽဝၵိူတ်ႇပဵၼ်မီးမႃးလႄႈ ၸႃႇတိၸင်ႇၵိူတ်ႇပဵၼ်မႃးၼၼ်ႉယဝ်ႉ။ ၵွပ်ႈၽဝလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ၸႃႇတိၸင်ႇလပ်းမွတ်ႇသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၵ်ႉၵင်ႇ ဢၼ်မုၼ်မျၢတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ် ပတိပတ်ႉတႃႇ ဢၼ်ႁဵတ်းႁႂ်ႈ ၸႃႇတိလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၽဝဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၽဝဢၼ်ဝႃႈၼၼ်ႉ မီးသၢမ်ယိူင်ႈၼင်ႇၼႆ။ ရူႇပၽဝ ဢရူႇပၽဝ ပဵၼ်ၸိူဝ်းၼႆႉယဝ်ႉ။ ၸဝ်ႈၶဝ်ဢိူၺ်း ၼႆႉယဝ်ႉႁွင်ႉဝႃႈၽဝ။ ၵွပ်ႈဢုပႃႇတၢၼ်ႇၵိူတ်ႇပဵၼ်မီးမႃးလႄႈ ၽဝၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈဢုပႃႇတၢၼ်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ၽဝၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၢၵ်ႇၵၢင်ႇဢၼ်မုၼ်မႅတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ်ပတိပတႃႇ ဢၼ်ႁဵတ်းႁႂ်ႈၽဝလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း တၼ်ႇႁႃႇဢၼ်ဝႃႈၼၼ်ႉ ပဵၼ်ၸိူဝ်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸုမ်းတၼ်ႇႁႃႇတင်းလၢႆ ႁူၵ်းၸုမ်းၸိူဝ်းၼႆႉ ဢၼ်ပဵၼ်ၶႂ်ႈလႆႈတီႈၼႂ်းႁၢင်ႈ သဵင် သႅဝ်ဢၢႆ ၼမ်ႉလႅမ်ႉ ဢႃႇရူမ်ႇတၢင်းတူဝ် ဢႃႇရူမ်ႇတၢင်းၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈတၼ်ႇႁႃႇ။ ၵွပ်ႈဝေႇတၼႃႇၵိူတ်ႇပဵၼ်မီးမႃးလႄႈ တၼ်ႇႁႃႇၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈဝေႇတၼႃႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ တၼ်ႇႁႃႇၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၢၵ်ႇၵၢင်ႇမုၼ်မႅတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ်ပတိပတႃႇ ဢၼ်ႁဵတ်းႁႂ်ႈတၼ်ႇႁႃႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ဝေႇတၼႃႇဢၼ်ဝႃႈၼၼ်ႉ ပဵၼ်ၸိူဝ်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸုမ်းဝေႇတၼႃႇတင်းလၢႆ ႁူၵ်းၸုမ်းၸိူဝ်းၼႆႉ ပဵၼ်ဝေႇတၼႃႇဢၼ်ၵိူတ်ႇပဵၼ်မီးမႃး ယွၼ်ႉလွင်ႈထိတိူဝ်ႉ ၽတ်ႉသတၢင်းတႃ ႁူ ၶူႈၼင် လိၼ်ႉ တူဝ် ၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ ဝေႇတၼႃႇ။ ၵွပ်ႈၽတ်ႉသၵိူတ်ႇပဵၼ်မီးမႃးလႄႈ ဝေႇတၼႃႇၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈၽတ်ႉသလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ဝေႇတၼႃႇၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၢၵ်ႇၵၢင်ႇဢၼ်မုၼ်မႅတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ်ပတိပတႃႇ ဢၼ်ႁဵတ်းႁႂ်ႈဝေႇတၼႃႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၽတ်ႉသဢၼ်ဝႃႈၼၼ်ႉ ပဵၼ်ၸိူဝ်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ၸုမ်းၽတ်ႉသတင်းလၢႆ ႁူၵ်းၸုမ်းၸိူဝ်းၼႆႉ ပဵၼ်ၽတ်ႉသတၢင်းတႃ ႁူ ၶူႈၼင် လိၼ်ႉ တူဝ် ၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ ၽတ်ႉသ။ ၵွပ်ႈသလႃႇယတၼ ၵိူတ်ႇပဵၼ်မီးမႃးလႄႈ ၽတ်ႉသၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈသလႃႇယတၼ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ၽတ်ႉသၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၢၵ်ႇၵၢင်ႇဢၼ်မုၼ်မႅတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ်ပတိပတႃႇ ဢၼ်တေႁဵတ်းႁႂ်ႈ ၽတ်ႉသလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း သလႃႇယတၼ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း ဢႃႇယတၼ တၢင်းတႃ ႁူ ၶူႈၼင် လိၼ်ႉ တူဝ် ၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ သလႃႇယတၼ။ ၵွပ်ႈၼႃႇမရူႇပ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ သလႃႇယတၼ ၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၢၵ်ႇၵၢင်ႇဢၼ်မုၼ်မႅတ်ႈ ဢၼ်မီးဢင်ႇၵႃႇပႅတ်ႇပိူင် ၼႆႉၼၼ်ႉယဝ်ႉ။ ပဵၼ်ၶေႃႈတိုဝ်းၵမ်ပတိပတႃႇ ဢၼ်ႁဵတ်းႁႂ်ႈသလႃႇယတၼ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ၊ သမ်ႇမႃႇဝႃႇၸႃႇ၊ သမ်ႇမႃႇၵမ်ႇမၼ်ႇတ၊ သမ်ႇမႃႇဢႃႇၸီႇဝ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ၊ သမ်ႇမႃႇသမႃႇထိ ၼႆႉၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ၼႃႇမရူႇပ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း၊ ဝေႇတၼႃႇ၊ သၺ်ႇၺႃႇ၊ ၸေႇတၼႃႇ၊ ၽတ်ႉသ၊ မၼသိၵႃႇရ ၸိူဝ်းၼႆႉယဝ်ႉ ႁွင်ႉဝႃႈ ၼႃႇမ မႁႃႇၽူႇတ တင်းသီႇၼၼ်ႉလႄႈသင် ၼႆႉႁွင်ႉဝႃႈ ရူႇပ။ ၼႃႇမၼႆႉလႄႈသင် ရူႇပၼႆႉလႄႈသင် တၵ်းမီးယူႇၼင်ႇၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ပိူင်ပဵၼ်သၽေႃးၼင်ႇၼႆယဝ်ႉ ႁွင်ႉဝႃႈ ၼႃႇမရူႇပ။ ၵွပ်ႈဝိၺႃႇၼ ၵိူတ်ႇပဵၼ်မီးမႃးလႄႈ ၼႃႇမရူႇပ ၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈဝိၺႃႇၼ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ယဝ်ႉလႄႈ ၼႃႇမရူႇပ ၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၵ်ႉၵင်ႇ ဢၼ်မုၼ်မျၢတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ် ပတိပတႃႇ ဢၼ်တေႁဵတ်းႁႂ်ႈ ၼႃႇမရူႇပ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ၊ သမ်ႇမႃႇဝႃႇၸႃႇ၊ သမ်ႇမႃႇၵမ်ႇမၼ်ႇတ၊ သမ်ႇမႃႇဢႃႇၸီႇဝ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ၊ သမ်ႇမႃႇသမႃႇထိ ၼႆႉၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ဝိၺႃႇၼ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း၊ ဝိၺႃႇၼ တင်းလၢႆႁူၵ်းၸုမ်းၸိူဝ်းၼႆႉ ဢၼ်ပဵၼ်ဝိၺႃႇၼ တၢင်းတႃ၊ ႁူ၊ ၶူးၼင်၊ လိၼ်ႉ၊ တူဝ်၊ ၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ ဝိၺႃႇၼ။ ၵွပ်ႈသင်ႇၶႃႇရ ၵိူတ်ႇပဵၼ်မီးမႃးလႄႈ ဝိၺႃႇၼ ၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈသင်ႇၶႃႇရ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ ဝိၺႃႇၼ ၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၵ်ႉၵင်ႇ ဢၼ်မုၼ်မျၢတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ် ပတိပတႃႇ ဢၼ်တေႁဵတ်းႁႂ်ႈ ဝိၺႃႇၼ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ၊ သမ်ႇမႃႇဝႃႇၸႃႇ၊ သမ်ႇမႃႇၵမ်ႇမၼ်ႇတ၊ သမ်ႇမႃႇဢႃႇၸီႇဝ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ၊ သမ်ႇမႃႇသမႃႇထိ ၼႆႉၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ သင်ႇၶႃႇရ တင်းလၢႆ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈၶဝ်ဢိူၺ်း၊ သင်ႇၶႃႇရ တင်းလၢႆ သၢမ်ယိူင်ႈၸိူဝ်းၼႆႉ ဢၼ်ပဵၼ် ၵႃႇယသင်ႇၶႃႇရ၊ ဝၸီႇသင်ႇၶႃႇရ၊ ၸိတ်ႉတသင်ႇၶႃႇရ ၸိူဝ်းၼႆႉယဝ်ႉ ႁွင်ႉဝႃႈ သင်ႇၶႃႇရ တင်းလၢႆ။ ၵွပ်ႈဢဝိၸ်ႉၸႃႇ ၵိူတ်ႇပဵၼ်မီးမႃးလႄႈ သင်ႇၶႃႇရ ၸင်ႇၵိူတ်ႇပဵၼ်မီးမႃးၼၼ်ႉယဝ်ႉ။ ၵွပ်ႈဢဝိၸ်ႉၸႃႇ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်လႄႈ သင်ႇၶႃႇရ ၸင်ႇလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉယဝ်ႉ။ သဵၼ်ႈတၢင်းမၵ်ႉၵင်ႇ ဢၼ်မုၼ်မျၢတ်ႈ ဢၼ်မီးဢင်ႇၵႃႇပႅတ်ႇပိူင်ၼႆႉၼၼ်ႉယဝ်ႉ ပဵၼ်ၶေႃႈတိုဝ်းၵမ် ပတိပတႃႇ ဢၼ်တေႁဵတ်းႁႂ်ႈ သင်ႇၶႃႇရ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ၸိူဝ်းပဵၼ် သမ်ႇမႃႇတိတ်ႉထိ၊ သမ်ႇမႃႇသင်ႇၵပ်ႉပ၊ သမ်ႇမႃႇဝႃႇၸႃႇ၊ သမ်ႇမႃႇၵမ်ႇမၼ်ႇတ၊ သမ်ႇမႃႇဢႃႇၸီႇဝ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ၊ သမ်ႇမႃႇသမႃႇထိ ၼႆႉၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ မိူဝ်ႈလႂ်လႄႈ ဢရိယႃႇသႃႇဝၵ မႃးႁူႉတူဝ်ႈထိုင် ထမ်းတြႃး ဢၼ်ပဵၼ်ၶိူင်ႈဢိင်ပိုင်ႈၼၼ်ႉဝႃႈ မၼ်းပဵၼ်ၼင်ႇၼႆ ၼင်ႇၼႆ၊ မႃးႁူႉတူဝ်ႈထိုင် ငဝ်ႈငႃႇလွင်ႈတၢင်း ၵိူတ်ႇပဵၼ်မီးမႃး ထမ်းတြႃး ဢၼ်ပဵၼ်ၶိူင်ႈဢိင်ပိုင်ႈၼၼ်ႉဝႃႈ မၼ်းပဵၼ်ၼင်ႇၼႆ ၼင်ႇၼႆ၊ မႃးႁူႉတူဝ်ႈထိုင် လွင်ႈလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ထမ်းတြႃး ဢၼ်ပဵၼ်ၶိူင်ႈဢိင်ပိုင်ႈၼၼ်ႉဝႃႈ မၼ်းပဵၼ်ၼင်ႇၼႆ ၼင်ႇၼႆ၊ မႃးႁူႉတူဝ်ႈထိုင် ၶေႃႈတိုဝ်းၵမ် ဢၼ်ႁဵတ်းႁႂ်ႈ သတ်ႉတဝႃႇ ၶဝ်ႈထိုင် လွင်ႈလပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် ထမ်းတြႃး ဢၼ်ပဵၼ်ၶိူင်ႈဢိင်ပိုင်ႈၼၼ်ႉဝႃႈ မၼ်းပဵၼ်ၼင်ႇၼႆ ၼင်ႇၼႆ ပေႃးၼႆၸိုင် ၸဝ်ႈၶဝ်ဢိူၺ်း၊ မိူဝ်ႈၼၼ်ႉယဝ်ႉ ႁဝ်းႁွင်ႉ ဢရိယႃႇသႃႇဝၵၼၼ်ႉဝႃႈ ပဵၼ်ၽူႈမီးတိတ်ႉထိတဵမ်ထူၼ်ႈ ၼင်ႇၼႆၽွင်ႈ၊ ပဵၼ်ၽူႈမီးတသ်ႉသၼတဵမ်ထူၼ်ႈ ၼင်ႇၼႆၽွင်ႈ၊ ပဵၼ်ၽူႈမႃးထိုင် သတ်ႉထမ်ႇမတြႃးၼႆႉယဝ်ႉ ၼင်ႇၼႆၽွင်ႈ။ ပဵၼ်ၽူႈလႆႈႁၼ် သတ်ႉထမ်ႇမတြႃးၼႆႉယဝ်ႉ ၼင်ႇၼႆၽွင်ႈ။ ပဵၼ်ၽူႈမီးၺၢၼ်ႇဢၼ်ပဵၼ် သဵၵ်ႈၶႃႉ ၼင်ႇၼႆၽွင်ႈ။ ပဵၼ်ၽူႈမီးဝိၸႃႇဢၼ်ပဵၼ် သဵၵ်ႈၶႃႉ ၼင်ႇၼႆၽွင်ႈ။ ပဵၼ်ၽူႈထိုင်သၢႆၵေးထမ်းတြႃးယဝ်ႉ ၼင်ႇၼႆၽွင်ႈ။ ပဵၼ်ၽူႈမုၼ်မျၢတ်ႈ မီးပိင်ႇၺႃႇၶိူင်ႈယႃႉပႅတ်ႈၵိလေႇသႃႇ ၼင်ႇၼႆၽွင်ႈ။ ပဵၼ်ၽူႈယူႇဢိူမ်ႈၽၵ်းတူ ဢမတႃႉ ၼင်ႇၼႆၽွင်ႈ ၼၼ်ႉယဝ်ႉ။